မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ သိုၵ်းမၢၼ်ႈလႄႈသိုၵ်းၶၢင် ယိုဝ်းၵၼ်ၼႂ်းမိူင်းတႆး။ တပ်ႉသိုၵ်းမၢၼ်ႈတင်းတပ်ႉသိုၵ်းၶၢင် KIA ပိုတ်းယိုဝ်းၵၼ်ၸွမ်းႁိမ်းႁွမ်း သဵၼ်ႈတၢင်းလူင် ၼႂ်းၸႄႈဝဵင်းသႅၼ်ဝီ ၸႄႈတွၼ်ႈလႃႈသဵဝ်ႈသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇႁတ်းလတ်းၽၢၼ်ႇၵႂႃႇမႃးၼႆယူႇ။ မိူဝ်ႈဝႃးဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇ ပီ 2022 ယၢမ်းၵၢင်ဝၼ်း 12 မူင်းပၢႆ သဵင်ၵွင်ႈသဵင်မၢၵ်ႇ တႅၵ်ႇမေႃးပၼ်းၸွမ်းၸိူဝ်းႁိမ်းႁွမ်းသဵၼ်ႈတၢင်းလူင် ဢၼ်ပူၼ်ႉတူဝ်းၵဵတ်ႉဝဵင်းသႅၼ်ဝီၵႂႃႇဢိတ်းၼိုင်ႈၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈ ၸိူဝ်းၵႂႃႇတႃႈပႆတၢင်းၼၼ်ႉၵေႃႈ လႆႈၵိုတ်းယင်ႉဝႆႉၸွမ်းတၢင်းၼႆယူႇ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ငိၼ်းဝႃႈပဵၼ်တပ်ႉၸုမ်း 10 သိုၵ်းၶၢင်လႄႈ သိုၵ်းမၢၼ်ႈယိုတ်းမိူင်း ပိုတ်းယိုဝ်းၵၼ်ၼႆၶႃႈ။ သဵင်ၵွင်ႈဢွၼ်ႇၵွင်ႈလူင်တႄႉထူၼ်ႈယဝ်ႉ မၢၵ်ႇလူင်ၸုမ်းလႂ်တႄႉဢမ်ႇႁူႉ ၵႂႃႇတူၵ်းတႅၵ်ႇတီႈတူဝ်းၵဵတ်ႉလုၵ်ႈၼိုင်ႈလႄႈ ဢမ်ႇတၼ်းတိူဝ်ႉၸမ်ၺႃးၽႂ်ၼင်ႇၵဝ်ႇ။ ၶဝ်သွင်ၸုမ်းယိုဝ်းၵၼ် ၶႂ်ႈၸမ်ဝၢႆးဝၼ်း 3 မူင်းၼႆယူႇ။ ၵူၼ်းမိူင်းၸိူဝ်းဢွၵ်ႇၶၢဝ်းတၢင်းၵေႃႈ လႆႈၵိုတ်းပႂ်ႉတေႃႇသဵင်ၵွင်ႈပေႃးယဵၼ်ၼႆယူႇ။ တီႈၼႂ်းၸႄႈဝဵင်းသႅၼ်ဝီၼႆႉ မီးၸုမ်းသိုၵ်းဢူၺ်းလီလႄႈ ပျီႇတူႉၸိတ်ႉတင်းသိုၵ်းမၢၼ်ႈတူင်ႉၼိုင်ၵႂႃႇမႃးသေ ဝၢႆးမႃးမီးပႃးၸုမ်း PDF ဢၼ်ယူႇၽၢႆႇတႂ်ႈၵုမ်းၵမ်ၸုမ်းဢူၺ်းလီၼၼ်ႉၵေႃႈ တူင်ႉၼိုင်ၼႂ်းပိုၼ်ႉတီႈမိူၼ်ၵၼ်ယူႇၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈ။ မႂ်ႇသုင်ၶႃႈ။